မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇ ၶိူင်ႈ 3000 ၵၼ်းၼိုင်ႈၶႃႈၼႃႇ။ ပေႃးၵၢင်ၼႂ် သတၢတ်ႉၵႂၼ်းဢွၵ်ႇၶႃႈ ပီႈၼွင်ႉၶႃႈ။ တူၺ်းၶႃႈလူး ဢလႃႇလႃႇလႃႇ ဢူၺ်း ပီႈၸဝ်ႈၶႃႈ။ ပေႃးၵၢင်ၼႂ်ဝႃႈ သတၢတ်ႉၵႂၼ်းတေဢွၵ်ႇမိူဝ်ႈၼႆႉၶႃႈၼႃႇ။ ယဝ်ႉၵေႃႈ ပေႃးမႆႈၶပ်ႉၶပ်ႉၵႂႃႇ မၼ်းတေႁၢႆၵႂႃႇႁင်းၵူၺ်းၼႆၶႃႈဝႃႈ။ မိူဝ်ႈၼႆႉၵေႃႈ ႁဝ်းမႃးယႃႉတူၺ်းၸွမ်းၵၼ်ၶႃႈဝႃႈ မၼ်းတေပဵၼ်ဢီသင်ၼႆၶႃႈၼေႃႈ။ ဢၼ်လၵ်း ဢၼ်တႄႉတႄႉ ဢၼ်လၵ်းလၵ်းမၼ်းတႄႉ မိူဝ်ႈလဵဝ်တႄႉ ႁဝ်းတေယႃႉပဵၼ် ၼေႃႇၸႄႇၶႃႈ ပီႈၼွင်ႉၶႃႈၼႃႇ။ ၼႃႇၸႃႇဢဝ် ဢူဝ်ႇရိင်းၼေႃႇၸႄႇ ႁိုဝ် ဝႅၼ်ႁူဝ်ၼေႃႇၸႄႇ ၼႃႇၸႃႇႁူဝ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼၼ်ႉသုတ်းၵေႃႈ ႁဝ်းၵေႃႈဢဝ်ၽႃၼႆႉဢွၵ်ႇၶႃႈၼႃႇ။ မၼ်းမီးၼၢတ်ႈယူႇ သီႇတူဝ် ႁႃႈတူဝ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ၼၢတ်ႈဝိုဝ်းသိပ်းယူႇ သီႇတူဝ် ႁႃႈတူဝ် လႄႈၵေႃႈ ဢဝ်ၽႃမၼ်းဢွၵ်ႇၶႃႈ။ ပေႃးဢဝ်ၽႃမၼ်းဢွၵ်ႇယဝ်ႉ တွင်ႈၵႂႃႇႁၼ် ဢိၼ်ႇတိူဝ်ႇၵူးလႃႇ ၼႆၶႃႈၼေႃႈ။ ပေႃးႁၼ် ဢိၼ်ႇတိူဝ်ႇယဝ်ႉ ႁဝ်းတွင်ႈၵႂႃႇဢဝ် ဢိၼ်ႇတိူဝ်ႇဢွၵ်ႇၶႃႈၼေႃႈ။ ပေႃးဝႃႈ ႁူဝ်သိတ်ႇ ႁိုဝ် ၼေႃႇၸႄႇမၼ်း ယူႇတၢင်းတႂ်ႈၼႆၼႆၶႃႈၼႃႇ ပီႈၼွင်ႉၶႃႈၼႃႇ ၼႆၶႃႈ။ ဢေႃႈၶႃႈ ပေႃးဢမ်ႇၼၼ် တေဢဝ်ဢွၵ်ႇဢမ်ႇလႆႈၼႆၶႃႈ။ ပေႃးႁဝ်းဢွၵ်ႇၵေႃႈၼႆၵေႃႈ ႁဝ်းၵေႃႈယုၵ်ႉ ဢိၼ်ႇတိူဝ်ႇဢွၵ်ႇၶႃႈ ပီႈၼွင်ႉၶႃႈၼႃႇ။ မၼ်းမီးၼၢတ်ႈယူႇ သီႇတူဝ် လႄႈၵေႃႈ မီးပၵ်း သႅၼ်းသူင်း သႅၼ်းသိူဝ်ႇၵေႃႈ ႁဝ်းၵေႃႈဢဝ်ဢွၵ်ႇၶႃႈၼႃႇ။ ၼႆၶႃႈ ႁူဝ်သိတ်ႇ ႁိုဝ် ၼေႃႇၸႄႇ မိူင်းတႆးႁဝ်းၶဝ် ႁွင်ႉၵၼ်ၶႃႈၼႃႇ။ ၼႆၶႃႈ မီးယူႇသီႇတူဝ်ၶႃႈၼႃႇ။ ပေႃးႁဝ်းတေလႆႈဢဝ်ၽႃၶွပ်ႇမၼ်းၼႆႉဢွၵ်ႇၵွၼ်ႇၼႆၶႃႈၼေႃႈ။ ပေႃးဢမ်ႇၼၼ် တေဢမ်ႇဢဝ်ႁူဝ်သိတ်ႇမၼ်းဢွၵ်ႇလႆႈၼႆၶႃႈၼႃႇ။ ၼႆၶႃႈ တိုၵ်ႉမႃးဢဝ်ဢွၵ်ႇၶႃႈၼႆၶႃႈၼႆႉ ပီႈၼွင်ႉၶႃႈ။ ၼၢတ်ႈဢၢႆႈၽႃၶွပ်ႇမၼ်းၵေႃႈ မီးယူႇ 11 12 တူဝ်ၶႃႈၼႃႇ။ ပေႃးဢဝ်ၵေႃႈ ႁဝ်းၵေႃႈယုၵ်ႉၶိုၼ်ႈႁႂ်ႈၼၼ်ႉၶႃႈ။ ၼႆၶႃႈ ႁဝ်းၵေႃႈႁၼ်ၼေႃႇၸႄႇ ႁိုဝ် ႁူဝ်သိတ်ႇမၼ်းၶႃႈ။ မၼ်းၼႆႉမီးၼၢတ်ႈ 12 ၸပ်းဝႆႉယူႇၶႃႈၼႃႇ။ ၸိူင်ႉၼၼ်ၶႃႈ ႁဝ်းၵေႃႈတေလႆႈဢဝ်ဢွၵ်ႇမူတ်းၶႃႈၼႃႇ။ ပေႃးဢမ်ႇၼၼ် မၼ်းတေဢမ်ႇဢွၵ်ႇလႆႈၶႃႈ။ မၼ်းတေမီးၼၢတ်ႈ 12 ယူႇ ၼၢတ်ႈ 12 လႄႈၵေႃႈ ပဵၼ်ပႅပ်ႉၼမ်ႉမၼ်းလႆၵပ်းၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ၼႆႉပဵၼ်ၶၢႆႉလီၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းမေႃၵွႆ လႄႈၵေႃႈ ၵွႆငၢႆႈၼႃႇၶႃႈၼႃႇ။ ပေႃးပီႈၼွင်ႉၶဝ်ႁဵတ်းၵူၺ်းၵေႃႈ ၶၢႆႉလီၶႃႈၼႃႇ။ ပေႃးႁဝ်းၶၢႆႉၼွတ်ႉမၼ်းဢွၵ်ႇယဝ်ႉမူတ်းၼႆၵေႃႈ ႁဝ်းၵေႃႈမႃးငတ်ႉဢွၵ်ႇႁႂ်ႈၼႆၵူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၽိုတ်ႇၵႂႃႇၶႃႈ။ လေႃး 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 ပီႈၼွင်ႉၶႃႈ တူၺ်းၵၼ်လူး။ ဢူၺ်း ႁိုဝ်ဝႃႈမၼ်း ၵႂၢမ်းမၼ်းဢွၵ်ႇၶႃႈလႃႈ။ လေႃး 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 ပေႃးပဵၼ်ၼႆၶႃႈၼႃႇ။ ၼၼ်ႉပဵၼ်ဢူဝ်ႇရိင်းၵွႆၶႃႈၼႃႇ ပီႈၼွင်ႉၶႃႈ။ ၼၼ်ႉ ဢူဝ်ႇရိင်းၵွႆ ႁဝ်းႁဵတ်းႁႂ်ႈၼမ်ႉမၼ်းၶိူင်ႈလႆၶဝ်ႈမႃးၵေႃႈ မၼ်းၵေႃႈၽဝ်မႆႈပၢၼ်ႇတွင်ႉၼၼ်ႉလမ်ၶႃႈၼႃႇ။ လေႃး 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 ဝႆႉ ၼႆၶႃႈ ဢူဝ်ႇရိင်းတူဝ်ၼႆႉၶႃႈ ဢူဝ်ႇရိင်းတူဝ်ၼႆႉၶႃႈ ၼႆၶႃႈ ဢူဝ်ႇရိင်းတူဝ်ၼႆႉၶႃႈၼႃႇ။ ဢူဝ်ႇရိင်းလမ် ဢၼ်ယၢင်လမ်လမ်ၼႆႉၶႃႈၼႃႇ ၼႆၶႃႈ ၵွႆၵေႃႈမၼ်းႁူဝ်ႈ ႁဵတ်းႁႂ်ႈၼမ်ႉမၼ်းတၢင်းၼိူဝ် ဢိၼ်ႇၸူႇဝႆႉႁဝ်းၼၼ်ႉ လႆၶဝ်ႈမႃးၼႂ်းႁူဝ်သိတ်ႇၵေႃႈ မၼ်းၵေႃႈၽဝ်မႆႈပၢၼ်ႇၶႃႈၼႃႇၼေႃႈ။ လေႃး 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 ဢၼ်ၼႆႉၵေႃႈ ပေႃးလီတႄႉ တေမိူၼ်ၼႆၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉၵေႃႈ ႁူဝ်လမ်လမ်ၼႆႉ မၼ်းတေလႆလူင်းမႃးပႃးၶႃႈၼႃႇ။ ၵူၺ်းၵႃႈ ဢၢႆႈတူဝ်ၼႆႉၵေႃႈ ၶႅၼ်းၼႆႉ ဢၢႆႈမိူဝ်ႈၵႆႈၶႃႈၼႃႇၼေႃႈ။ ဢၢႆႈမိူဝ်ႈၵႆႈၼႆႉ ပေႇၸႂ်ၶႃႈ ပီႈၼွင်ႉၶႃႈ။ တီႈတႄႉ မၼ်းတွင်ႈမိူၼ်ၼႆဢေႃႈ မၼ်းတွင်ႈသႂ်မိူၼ်ၼႆၶႃႈ။ ဢၢႆႈမိူဝ်ႈၵႆႈၼႆႉ လမ်ပိတ်းပီၶႃႈၼႃႇၶႃႈ။ ဢူဝ်ႇရိင်းတူဝ်ၼႆႉ ၶႅင်ၵႄႈငႅင်ႉၶႃႈၼႃႇ။ ပေႃးပဵၼ်ၵေႃႈ တေလႆႈပဵၼ်ပႃးၶႃႈၼႃႇ ဢူဝ်ႇရိင်းတူဝ်ၼႆႉ။ ယဝ်ႉၵေႃႈ မၼ်းတေမီးဝႅၼ်ႁူဝ်သိတ်ႇဢေႃႈၶႃႈၼႃႇ လိူင်လိူင်ၼႆႉၶႃႈၼႃႇ။ ၼႆၶႃႈ ပီႈၼွင်ႉၶႃႈ ယႃႇပေပၼ်ႁၢႆၶႃႈၼႃႇ။ ၼႆၶႃႈ မၼ်းပၼ်ႁၢႆတႄႉ ဢမ်ႇလႆႈၶႃႈၵိၼ်ၼႃႇ။ သမ်ၶၼ်းလွင်ႈယႂ်ႇၼႃႇၶႃႈၼႃႇ ၼႆၶႃႈ။ ဢူဝ်ႇရိင်းၼႆႉ ႁႄႉတင်းဝႅၼ်ႁူဝ်သိတ်ႇႁဝ်းၼၼ်ႉ လႆႈပဵၼ်ပႃးၶႃႈၼႃႇ။ ယႃႇပေၸႂ်ႉဢၼ်ၵဝ်ႇၶႃႈ။ ပေႃးမီးၵေႃႈ ပဵၼ်ပႃးလီၵႂႃႇၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ဢဝ်ဢွၵ်ႇမႃးသေယဝ်ႉၵေႃႈ ၵႂႃႇလၢင်ႉလၢင်ႉ ၸဵတ်းၸဵတ်းပဝ်ႇပဝ်ႇ မႃးလၢင်ႉႁူဝ်သိတ်ႇၼႆႉ လီလီငၢမ်းငၢမ်း ႁွင်ႉပႆသႂ်ႇမၼ်းပိူၼ်ႈၶိုၼ်းၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးဢမ်ႇၼၼ် သႂ်ႇၵေႃႈ ႁႂ်ႈၼၼ်ႉၶိုၼ်းတႄႉ ဢမ်ႇလႆႈၶႃႈၼႃႇ။ မႃး မၼ်းတေၵွႆဢေႃႈ မၼ်းတွင်ႈလၢင်ႉ မၼ်းတွင်ႈၶျႅၵ်ႉၵွၼ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ မိူဝ်ႈတေသႂ်ႇၼၼ်ႉ ပီႈၼွင်ႉၶဝ်ၼႃႇ ဢၼ်ၼႂ်းႁူးႁူဝ်သိတ်ႇ ႁိုဝ် ၼႂ်းႁူးၼေႃႇၸႄႇႁဝ်း ၸိူဝ်းၼၼ်ႉၶႃႈၼႃႇ ပီႈၼွင်ႉၶဝ် တေလႆႈႁဵတ်း ထမ်းၶႂၢမ်းသဢၢတ်ႇ ႁိုဝ် ပႅပ်ႇၸဵတ်ႉႁႂ်ႈမၼ်းသႂ်ပိင်းပိင်းဝႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ႁဵတ်းၼႆၵေႃႈ သႂ်ႇဢမ်ႇလႆႈၶႃႈၼႃႇ။ တေလႆႈၸဵတ်ႉႁႂ်ႈသႂ်သႂ်ၶႃႈၼႃႇ။ ၼႆၶႃႈ ၼႆၶႃႈ။ ၸဵတ်ႉသႂ်သႂ်ၶႃႈၼႃႇ ၸဵတ်ႉသႂ်သႂ် ႁႂ်ႈသဢၢတ်ႇသဢၢတ်ႇ ဢဝ်သဝၢၼ်ႇၼႆႉ ယဝ်ႉၵေႃႈ ဢဝ်ၽႃႈဢႆႈၵေႃႈ သႂ်ႇပၼ် ႁႂ်ႈပေႃးသႂ်ပိင်းလူင်းဝႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဢမ်ႇၼၼ်တႄႉ ဢမ်ႇလႆႈၶႃႈၵေႃႈ သႂ်ႇၶဝ်ႈၵႂႃႇၵေႃႈ မၼ်းၵေႃႈတေမိူၼ်ၵဝ်ႇၶိုၼ်းဢေႃႈ။ ဢူဝ်ႇရိင်းၶဝ်တေၵွႆၶႃႈၼႃႇ ပေႃးဝႃႈမၼ်းသဢၢတ်ႇၶႃႈၼႃႇ။ တေလႆႈႁဵတ်းသဢၢတ်ႇသဢၢတ်ႇ ပဵၼ်ၸႂ်လွင်ႈယႂ်ႇၼႃႇၶႃႈၼႃႇ။ ဢၼ်ၼႆႉၶႃႈၼႃႇ ယႃႇဝႃႈဢမ်ႇလွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ပဵၼ်ၸႂ်ၶႃႈ ဢၼ်ၼၼ်ႉလႄႈ ယဝ်ႉၵေႃႈ ပေႃးႁဝ်းယဝ်ႉၵေႃႈ ႁဝ်းၵေႃႈသႂ်ႇၶိုၼ်းၵူၺ်းၶႃႈ။ မၼ်းၵေႃႈဢမ်ႇယၢပ်ႇၶႃႈ ပီႈၼွင်ႉၶႃႈ။ ဢဝ်ၸိူင်ႉႁိုဝ် ဢွၵ်ႇၸိူင်ႉႁိုဝ်ၵေႃႈ သႂ်ႇၶိုၼ်းၸိူင်ႉၼၼ်ၶႃႈ။ ဢေႃႈၶႃႈ မီးတႆးၵေႃႉလၢႆၵေႃႉထၢမ်မႃးၼႃႇၶႃႈၼေႃႈ ဝႃႈ မၼ်းပဵၼ်သင်ပဵၼ်သင်ၼႆ။ ဢေႃႈၶႃႈ ၼႆၶႃႈ မၼ်းပဵၼ်ၸိူင်ႉၼႆဢေႃႈၶႃႈ ပီႈၼွင်ႉၶႃႈၼႃႇ။ သင်ဝႃႈပီႈၼွင်ႉၶဝ်ႁဵတ်းလႆႈၼႆၵေႃႈ လွင်းၸၢမ်းတူၺ်းႁင်းၵူၺ်းၶႃႈၼႃႇ။ ပေႃးဝႃႈဢမ်ႇႁဵတ်းလႆႈၼႆၵေႃႈ ၸူးသႅင်ႇၸူးလၢၼ်ႉ တီႈၸမ်ၸမ်ႁိူၼ်းၼၼ်ႉၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈၶွမ်းမႅၼ်ႉမႃးလႄႈ ပၼ်တၢင်းႁၼ်ထိုင်မႃးၵူႈၵေႃႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ ပီႈၼွင်ႉၶဝ်ၶႃႈ။